တေပဵၼ်ၽြႃးပဵၼ်ၸဝ်ႈၼၼ်ႉ လႆႈၶၢမ်ႇလွင်ႈထတ်းသၢင် လွင်ႈယၢပ်ႇၽိုတ်ႇသင်လၢႆလၢႆ မႃးထွမ်ႇၸွမ်းၵၼ်ၶႃႈ။ တႃႇတေပဵၼ်ၽြႃးပဵၼ်ၸဝ်ႈၼၼ်ႉ လႆႈၵျၢင်ႉၵမ်ၽႄႉပႃႇရမီႇ မီးတင်းၼမ် ၸၢတ်ႈပွင်းၼပ်ႉဢမ်ႇလႆႈ။ ပေႃးမႃးတူၺ်းၸၢတ်ႈပွင်းလေႃးၵၼ်ႇ ဢၼ်ၽြႃးပဵၼ်ၸဝ်ႈႁဝ်းလႆႈလူႇတႃၼၼ်ႉ မီးၼမ်သေလၢဝ် ဢၼ်ယူႇတီႈၼိူဝ်တွင်ႉၽႃႉ။ လႄႈ ပေႃးမႃးပွင်းလေႃးၵၼ်ႇ ၸၢတ်ႈဢၼ်ၽြႃးပဵၼ်ၸဝ်ႈႁဝ်းလႆႈလူႇဢသၢပ်ႈ ထိုင်တီႈၵွၵ်းႁူဝ်ဢဵၼ်လိူတ်ႈ ပေႃးတႅၵ်ႇယၢႆႈ ယွၼ်ႉၵၢၼ်ၸွႆႈလိူဝ်ပိူၼ်ႈ မီးၼမ်သေမၢၵ်ႇဢုၼ် တင်းၵမ်ႇၽႃႇမႃးလေႃးၵၼ် ၸင်ႇမႃးၼပ်ႉၶၢပ်ႈတူဝ်ၽြႃးပဵၼ်ၸဝ်ႈႁဝ်း တၢႆယွၼ်ႉၵၢၼ်ၵျၢင်ႉၵမ်ၽႄႉပႃႇရမီႇ မီးၵူႈၸုၵူႈၸၢတ်ႈ မႃးၵွင်လေႃးၵၼ် တေမီးတၢင်းၼႃတၢင်းၵႂၢင်ႈၼမ် သေၽႅၼ်ႇလိၼ်တင်းမူတ်း ဢၼ်ၵူၼ်းႁဝ်းတင်းၵမ်ႇၽႃႇၸုပ်ႈၼႆႉ ယဝ်ႉယွၼ်ႉလွင်ႈသင်လႃႇ ဢၼ်ၽြႃးပဵၼ်ၸဝ်ႈၶွင်ႁဝ်းလႆႈ ၸုၼ်ႉၵျၢင်ႉၵမ်ၽႄႉပႃႇရမီႇတင်းၼမ်ၼႆႉ။ လွင်ႈတႄႉယဝ်ႉ သင်ၽြႃးပဵၼ်ၸဝ်ႈႁဝ်း မုင်ႈမွင်းၶႂ်ႈၶဝ်ႈၼိပ်ႉပၢၼ်ႇၵေႃႉလဵဝ် ၽြႃးပဵၼ်ၸဝ်ႈၵေႃႈ မူတ်းၵိလေႇလႄႈ ၶဝ်ႈၼိပ်ႉပၢၼ်ႇၵႂႃႇတင်းႁိုင်ယဝ်ႉ။ ၵူၺ်းယွၼ်ႉၽြႃးပဵၼ်ၸဝ်ႈ မုင်ႈမွင်းၶႂ်ႈႁၼ်ပိူၼ်ႈလႆႈ ၶူၼ်ႉထူပ်းလွင်ႈၵျၢင်ႉၵမ် ၶဝ်ႈၼိပ်ႉပၢၼ်ႇၵႂႃႇၸွမ်း ၸဝ်ႈႁဝ်းလႆႈၵျၢင်ႉၵၢၼ်ၽႄႉပႃႇရမီႇ ႁႂ်ႈၼမ်ပေႃးပုၼ်ႈတႃႇၸၢတ်ႈၼိုင်ႈ။ မိူဝ်ႈၵုသူဝ်ႇပႃႇရမီႇၼမ်ပေႃးၵေႃႈ တေလႆႈမႃးၵိူတ်ႇ ပုၼ်ႈတႃႇတေႁူႉႁၼ်တြႃးလႄႈ ပဵၼ်ၽြႃးဢမ်ႇႁၢင်ႉ လႄႈ ၸဝ်ႈတင်ႈၸႂ်ဝႆႉဝႃႈ ၸဝ်ႈတေႁႃသဵၼ်ႈတၢင်း သိူဝ်းဢၼ်တႄႉမၼ်း။ မိူဝ်ႈၸဝ်ႈႁႃထူပ်းယဝ်ႉ ၸဝ်ႈတေပႃးမူႇပီႈၸုမ်းၼွင်ႉၶွင်ၸဝ်ႈ ၵူႈၵေႃႉ ႁႂ်ႈပူၼ်ႉတုၵ်ႉၶလႄႈ လႆႈပႆၵႂႃႇၸူးသဵၼ်ႈတၢင်း ဢၼ်မီးတၢင်းသိူဝ်း။ ပီႈၼွင်ႉၶွင်ၸဝ်ႈ ဢၼ်ဢမ်ႇၸႂ်ႈပီႈၼွင်ႉၵၼ်ၸၢတ်ႈၼၼ်ႉၵူၺ်း ၵူၺ်းမၢႆထိုင် ၵူၼ်းၵူႈၵေႃႉ ဢၼ်ယၢမ်ႈၵိူတ်ႇမႃးပဵၼ်ပီႈၼွင်ႉၶွင်ၸဝ်ႈၼၼ်ႉၵေႃႈ ပဵၼ်သူလႄႈ ၵူၼ်းတင်းလုမ်ႈၾႃႉၵူႈၵေႃႉ။ ယွၼ်ႉၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢမ်ႇမီးဝိၺိၺ်ႇဢိၼ်ႇလႂ် ဢၼ်ဢမ်ႇယၢမ်ႈပဵၼ်ပီႈၼွင်ႉၵၼ်မႃး ဢမ်ႇလိူဝ်သေသူလႄႈႁဝ်းၵေႃႈ တေယၢမ်ႈပဵၼ်ပီႈၼွင်ႉၵၼ်မႃး။ ၽြႃးပဵၼ်ၸဝ်ႈတင်းမူတ်း ႁူဝ်ၸႂ်ၽြႃးၵူႈသူႇသူႇ ဢၼ်ႁူႉႁၼ်တြႃးသေ ပဵၼ်ၽြႃးၸဝ်ႈၵေႃႈ ၵႅၼ်ႇၶႅင်ၼၵ်းၼႅၼ်ႈ လိူဝ်သေႁိၼ်ၽႃတင်းလုမ်ႈၾႃႉမႃးလေႃးၵၼ်။ လွင်ႈမီးၸႂ်မဵတ်ႉတႃႇၵရုၼႃႇၶွင်ၽြႃးပဵၼ်ၸဝ်ႈၼၼ်ႉ ႁႃတီႈၼိုင်ႈဢမ်ႇလႆႈယဝ်ႉ။ ပေႃးၼၼ် ပုၼ်ႈတႃႇတေတွပ်ႇတႅၼ်းၵုင်ႇမုၼ်ၽြႃးပဵၼ်ၸဝ်ႈလႆႈ လႄႈ လွင်ႈဢၼ်လီသေပိူၼ်ႈ ပုၼ်ႈတႃႇတေတွပ်ႇတႅၼ်းၵုင်ႇမုၼ်ၽြႃးပဵၼ်ၸဝ်ႈလႆႈၼၼ်ႉၵေႃႈ ပဵၼ်ၵၢၼ်ၵျၢင်ႉၵမ် တိုင်ႇၵဝ်ႇ မိူဝ်ႈသိၼ်လႄႈ သမႃႇထိပိင်ႇၺႃႇၶွင်ႁဝ်းတဵမ်ထူၼ်ႈ ႁဝ်းၵေႃႈတေလႆႈပဵၼ်ၵူၼ်းၵေႃႉၼိုင်ႈ ဢၼ်တေႁူႉႁၼ်တြႃးလႆႈ ထွမ်ႇတြႃးၽြႃးပဵၼ်ၸဝ်ႈၵႂႃႇ ထူပ်းတီႈလႅၼ်လိၼ်ၼိပ်ႉပၢၼ်ႇ။ သင်ႁၼ်ဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီ ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်း ပၼ်သေၵမ်း မႂ်ႇသုင်ၶႃႈ။